မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ႁဝ်းတေမႃးႁဵတ်းၵိၼ် ၶဝ်ႈမုၼ်းမွၵ်ႇၶႃႈ မႃးတူၺ်းလၢႆးႁဵတ်းၸွမ်းၵၼ်ၶႃႈ။ ဢၼ်တၢင်းသုတ်း ႁဝ်းၵေႃႈတေသႂ်ႇ ပႅင်ႈၶဝ်ႈၸဝ်ႈ 100 ၵရမ်ႇၼႆၶႃႈၼေႃႈ၊ ယဝ်ႉၵေႃႈ ပႅင်ႈၶဵၵ်ႉၼၼ်ႉ 55 ၵရမ်ႇၼႆၶႃႈ၊ ယဝ်ႉၵေႃႈ ပႅင်ႈမၼ်း 100 ၵရမ်ႇၶႃႈ။ ယဝ်ႉၵေႃႈ ႁဝ်းတေၵူၼ်းႁႂ်ႈပႅင်ႈမၼ်းၶဝ်ႈၵၼ်ၶႃႈ။ ပေႃးဝႃႈႁဝ်းၵူၼ်းပႅင်ႈႁဝ်းၶဝ်ႈၵၼ်ယဝ်ႉ ႁဝ်းတေမႃးသႂ်ႇၵိူဝ်ၶႃႈၼႃႇ။ ၵိူဝ်ဢၼ်ႁဝ်းသႂ်ႇၼႆႉၵေႃႈ တေၸေႃႉၼမ်ႉလဵင်ႉၸဵမ်ၶိုင်ႈၸေႃႉၼႆၶႃႈ။ ယဝ်ႉၵေႃႈ တေသႂ်ႇၵိူဝ်ဝၢၼ်ၶႃႈၼႃႇ။ ၵိူဝ်ဝၢၼ်ဢၼ်ႁဝ်းသႂ်ႇၼႆႉၵေႃႈ 50 ၵရမ်ႇၶႃႈၼႃႇ။ ယဝ်ႉၵေႃႈ သႂ်ႇၶႆႇပဵတ်းၼိုင်ႈဢူၺ်ႇၶႃႈ။ ပေႃးဝႃႈဢမ်ႇမီးၶႆႇပဵတ်းၼႆၵေႃႈ ၸႂ်ႉပဵၼ်ၶႆႇၵႆႇၵေႃႈလႆႈၶႃႈ။ ယဝ်ႉၵေႃႈ ႁဝ်းတေသႂ်ႇၼမ်ႉမၼ်း ၼမ်ႉမၼ်းဢၼ်ႁဝ်းၵိၼ်ၶႃႈၼႃႇ သႂ်ႇၼိုင်ႈၸေႃႉၵိၼ်ၶဝ်ႈၶႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၶႃႈ။ သင်ဝႃႈတႆးၵေႃႉၶဝ်ၵဵၵ်ႈၵိၼ်ဝၢၼ်ၼႆၵေႃႈ သႂ်ႇၵိူဝ်ဝၢၼ်တိူဝ်းထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ႁဝ်းႁဵတ်းဢၼ်ၼႆႉ တေဢမ်ႇဝၢၼ်ႁႅင်းၶႃႈၼႃႇ မၼ်းၵေႃႈဢမ်ႇၸၢင်ၼႆၼေႃႈ။ သမ်လပ်းၵူၼ်းတီႈဢၼ်ၵဵၵ်ႈဢမ်ႇပေႃးဝၢၼ်ႁႅင်းၼႆၶႃႈ။ ပေႃးၵဵၵ်ႈဝၢၼ်တႄႉ တိူဝ်းထႅင်ႈဢိတ်းၼိုင်ႈၵေႃႈလီယူႇၼႆၶႃႈၼေႃႈ။ မၼ်းၵေႃႈတေဢမ်ႇဝၢၼ်လူၼ်ႉပႅတ်ႈၶႃႈၼႃႇ။ ဢၼ်ၼႆႉမၼ်းၵေႃႈဢမ်ႇၸၢင်တႄႉတႄႉၼင်ႇၵဝ်ႇၼႆၶႃႈၼေႃႈ ၵေႃႈဝၢၼ်ဢိတ်းဢိတ်းၵူၺ်းၼႆၶႃႈ။ ယဝ်ႉၵေႃႈ ပေႃးႁဝ်းၵူၼ်းပႅင်ႈၵၼ်ယဝ်ႉၼႆၵေႃႈ ႁဝ်းတေမႃးသႂ်ႇၼမ်ႉပဝ်ႇ 110 ၵရမ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်လီလီၶႃႈ။ သင်ဝႃႈႁဝ်းၵူၼ်းၶဝ်ႈၵၼ်လီယဝ်ႉၼႆ ၵမ်းၼႆႉႁဝ်းတေမႃးသႂ်ႇငႃးၶူဝ်ႈ 2 ၸေႃႉၼႆၶႃႈၼႃႇ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈတေပဵၼ်သုတ်ႇဢၼ်တီႈႁဝ်းသိုဝ်ႉမႆႉမွၵ်ႇၼႆႉၵေႃႈ ၶဝ်တေထႅမ်မႃးပႃးသုတ်ႇ တီႈႁဵတ်းၶဝ်ႈမုၼ်းမွၵ်ႇၼႆႉၼႆၶႃႈၼႃႇ။ ၵမ်းၼႆႉႁဝ်းၵေႃႈတေမႃးတင်ႈၼမ်ႉမၼ်းႁေၵေႃႈ ဢဝ်မႆႉမွၵ်ႇၼႆႉ ၸႄႈၼႂ်းၼမ်ႉမၼ်း ႁႂ်ႈမၼ်းပေႃးမႆႈၼႆၶႃႈၼႃႇ။ ပေႃးဝႃႈမၼ်းဢမ်ႇမႆႈၼႆ မၼ်းတေဢမ်ႇၸပ်းပႅင်ႈၶႃႈၼႃႇ။ ႁဝ်းၸုမ်ႇလူင်းၵႂႃႇၵေႃႈ မၼ်းတေဢမ်ႇၸပ်းဢၼ်မႆႈၶႃႈ။ ပေႃးဝႃႈမၼ်းမႆႈယဝ်ႉၼႆ ႁဝ်းၸုမ်ႇလူင်းၵႂႃႇၵေႃႈ မၼ်းၸပ်းမႆႉမွၵ်ႇၵမ်းလဵဝ်ၶႃႈၼႃႇ။ ႁဝ်းၵေႃႈတေဢဝ်မႃးၶူဝ်ႈၵေႃႈ ယႃႇပေတမ်းလူင်းၶႃႈ။ ႁဝ်းၵေႃႈတေမူၼ်းမူၼ်းမူၼ်း ႁႂ်ႈမွၵ်ႇမၼ်းဢွၵ်ႇမႃးၼႆၶႃႈၼႃႇ။ ပေႃးမွၵ်ႇမၼ်းဢွၵ်ႇမႃးၸိူင်ႉၼႆယဝ်ႉၼႆၵေႃႈ မႆႉမွၵ်ႇႁဝ်းၵေႃႈ ၸႄႈဝႆႉၼႂ်းၼမ်ႉမၼ်းထႅင်ႈၵမ်း ႁႂ်ႈမၼ်းမႆႈမႃးၶႃႈ။ ႁဝ်းၵေႃႈတေၶူဝ်ႈၵမ်းဢၼ်ဢဝ်ၶႃႈ။ ပေႃးႁဝ်းၽၢၼ်ႇၵႂႃႇၽၢၼ်ႇမႃးၼႆ ႁဝ်းတေတဵၵ်းပႃးၼႆၶႃႈၼႃႇ ႁႂ်ႈမွၵ်ႇမၼ်းၵီႈၼႆၶႃႈ။ ၵေႃႈပေႃးၶူဝ်ႈၼႆ ယႃႇပေႁႂ်ႈမၼ်းလိူင်ႁႅင်းၶႃႈၼေႃႈ၊ ႁႂ်ႈသီမၼ်းလိူင်မႃးဢိတ်းၵေႃႈ ဢဝ်ဢွၵ်ႇလႆႈယဝ်ႉၼႆၶႃႈၼေႃႈ။ ပေႃးမၼ်းၵတ်းမႃး သီမၼ်းၵေႃႈတေလိူင်ႁႅင်းသေၼႆၼႆၶႃႈ။ ပိူဝ်ႇဢၼ်ႁဝ်းၸႂ်ႉၼႆႉၵေႃႈ တေပဵၼ်ပိူဝ်ႇ 4 ၶႃႈၼႃႇ။ လဵၵ်ႉႁဵၼ်းၼႆႉၵေႃႈမီး ယႂ်ႇႁဵၼ်းၼႆႉၵေႃႈမီးထႅင်ႈၶႃႈ။ သင်ဝႃႈၶႃႈ ႁဝ်းၶႂ်ႈႁႂ်ႈမၼ်းၵီႈႁႅင်းသေၼႆၼႆၵေႃႈ ႁဝ်းၵေႃႈမႃးသႂ်ႇၼႂ်းဝၢၼ်ႇၼႆၵေႃႈ တဵၵ်းတဵၵ်းဢဝ်ၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈတေၶူဝ်ႈတင်းမူတ်း တီႈဢၼ်ႁဝ်းၼွၵ်ႈဝႆႉ ၽွင်ၶဝ်ႈမုၼ်းႁဝ်းၶႃႈၼႃႇ။ သုတ်ႇဢၼ်ၼႆႉၵေႃႈ ၵိၼ်လႆႈမွၵ်ႈသၢမ်ၵေႃႉၼႆၶႃႈၼႃႇ ဢမ်ႇပေႃးၼမ်ၶႃႈ။ ၼႆႉၶႃႈ ၼႃႈတႃၶဝ်ႈမုၼ်းမွၵ်ႇႁဝ်းၶႃႈ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပေႃးမၼ်းၵီႈႁႅင်းၼႆၵေႃႈ မၼ်းၵေႃႈတေလူင်ယႂ်ႇၶႃႈၼႃႇ။ ပေႃးမၼ်းၵီႈၵေႃႈ တေႁုပ်ႈႁုပ်ႈဝႆႉ၊ ပေႃးမၼ်းၵီႈႁႅင်းႁႅင်းၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ တၢမ်းႁဵတ်းၵိၼ်တူၺ်းၼႆၶႃႈၼေႃႈ၊ ၶွပ်ႈလီၼႃႇၼႆၶႃႈ။ ယဝ်ႉၵေႃႈ ၵိၼ်ဝၢၼ်ၶႃႈၼႃႇ။ သင်ဝႃႈၵိၼ်ဢမ်ႇမူတ်းၼႆၵေႃႈ သႂ်ႇထူင်ၵေႃႈ မတ်ႉဝႆႉၵေႃႈ ဝႆႉလၢႆလၢႆဝၼ်းၼႆၶႃႈၼႃႇ။ ၵေႃႈမတ်ႉၼႆၵေႃႈ ယႃႇပေႁႂ်ႈလူမ်းၶဝ်ၼႃႇၼေႃႈ၊ မတ်ႉဝႆႉၼႅၼ်ႈၼႅၼ်ႈၵေႃႈ ဝႆႉလႆႈႁိုင်ၶႃႈၼႃႇ။